ၶွင်ၽႂ်ယၢမ်းၺႃးၽွင်ႈၶႃႈ ယွၼ်းသဵင်တူပ်းမိုဝ်းၼိုင်ႈၶႃႈ။ ဢၼ်တီႈတူပ်းမိုဝ်းၼၼ်ႉ ၸိုဝ်ႈတူပ်းမိုဝ်းပၼ်ၼွင်ႉၶႃႈၼေႃႈ၊ တူပ်းမိုဝ်းပၼ်ႁႅင်းၸႂ်တူဝ်ၵဝ်ႇၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈတူဝ်ႈၸႂ်ၼႆၶႃႈၼေႃႈ။ ၵႃႈၸႂ်ႈဝႃႈ ၼွင်ႉဢူးႁွင်ႉသေ ထုၵ်ႇႁူမႅၼ်ႈၸႂ်ၼႆၵေႃႈ 10 ဝၢတ်ႇ 20 ဝၢတ်ႇ ပၼ်ႁႅင်းၸႂ်ၼွင်ႉဢူးလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပိၼ်ႇဝၢင်းလႆႈၵေႃႈ ယႃႇပေႃးႁၢင်ႈ ပေႃးၵူၼ်းတီႈၶႃႈၼေႃႈ။ ၶဝ်ႈၸၢင်ႈၵၼ်လႄႈၶႃႈၼေႃႈ။ သုမ်းႁၵ်ႉၼႆႉ ၸိုင်ပဵၵ်ႉဢိၼ်ၸႂ် တၢင်းႁၵ်ႉၸၢႆး မိူၼ်ၾႆးမႆႈ ၵွပ်ႈလႆႈႁၢင်ႈမႅၼ်ႈ ႁၢင်ႈလူမ် ၸိူင်ႉၼင်ႇၼႆ။